ၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈၼႆႉၶႃႈၼေႃႈ။ ပီႈၼွင်ႉတႆးတင်းသဵင်ႈ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တွင်ႈတၵ်ႉမႂ်ႇသုင်ၼႆႉၶႃႈၼေႃႈ မႃးႁူပ်ႉၺႃးၵၼ်ထႅင်ႈၼႆႉၶႃႈၼေႃႈ။ မိူဝ်ႈၼႆႉၶႃႈၵေႃႈတေမီး ၾူၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၾူၼ်း ဢွပ်ႉပူဝ်ႇ ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် ဢွပ်ႉပူဝ်ႇ F7 ၼႆႉၶႃႈၼေႃႈ။ F7 ၼႆႉၶႃႈ ႁၢင်ႈလီယူႇၼႆႉၶႃႈၼေႃႈ။ ၸႂ်ႉလႆႈလီ သပႅၵ်ႉႁႅင်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေမီး ၾူၼ်း ဢွပ်ႉပူဝ်ႇ F7 မႃးသႂ်ႇလိၵ်ႈတႆးၼႆႉၶႃႈၼေႃႈ။ ႁႂ်ႈ ဢူၺ်းၵေႃႉၶဝ် ပီႈၼွင်ႉၶဝ် ၸိူဝ်းဢၼ် ထၢမ်မႃးဝႃႈ သႂ်ႇႁႂ်ႈတူၺ်းဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ၾူၼ်း ဢွပ်ႉပူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈမႃးတူၺ်း ဢၼ်ၼႆႉ မိူဝ်ႈၼႆႉၵေႃႈတေပဵၼ် မေႇၼူး ၽႃႇသႃႇထႆးၼႆႉၶႃႈၼေႃႈ။ ဢေႃႈၶႃႈ မၢင်ဢၼ်ၵေႃႈတေပဵၼ်ဢင်းၵိတ်ႉၼႆႉၶႃႈၼေႃႈ။ မိူဝ်ႈၼႆႉတေဢဝ်ဢၼ်ၼႆႉပဵၼ် ၽႃႇသႃႇထႆးၵွၼ်ႇၼႆႉၶႃႈၼေႃႈ။ About phone ၼႆႉၶႃႈၼေႃႈ။ ဢၼ်ၼႆႉၵဵဝ်ႇၵပ်းၶိူင်ႈၼႆႉၶႃႈ။ ဢၼ်ၼႆႉၵေႃႈတေပဵၼ် ဢွပ်ႉပူဝ်ႇ F7 ၼႆႉၶႃႈၼေႃႈ။ CPX 1819 ၼႆႉၶႃႈၼေႃႈ။ တေပဵၼ် ColorOS ၼႆႉၶႃႈၼေႃႈ။ ဝေႃးလုမ်း 5 ၼႆႉၶႃႈၼေႃႈ။ ယဝ်ႉၵေႃႈ ဝႃးသျၼ်း 5 ၼႆႉၶႃႈၼေႃႈ။ ယဝ်ႉၵေႃႈတေပဵၼ် ဝႃးသျၼ်း ဢႅၼ်ႇတရွႆႉ 8.1.0 ၼႆႉၶႃႈၼေႃႈ။ ၶိူင်ႈပမူၼ်းၽူၼ် 8 ၶေႃး ၼႆႉ တေမီး 8 ၶေႃး ၼႆႉၶႃႈ။ ယဝ်ႉၵေႃႈတေမီး ရႅမ်း 4 ၼႆႉၶႃႈၼေႃႈ။ ယဝ်ႉၵေႃႈတေမီး ရွမ်း 64 ၵိပ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတေပဵၼ် CPU ဢီႈသင်ၼႆတႄႉၵေႃႈ ပႆႁႃဢဝ်ႁင်းၽႂ်မၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးသႂ်ႇသမ်ႉတူၺ်းလိၵ်ႈတႆးၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢွပ်ႉပူဝ်ႇ F7 ၼႆႉၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈၵေႃႈတေၵႂႃႇၸၢမ်းတူၺ်းၼႆႉၶႃႈၼေႃႈ။ မိူၼ်ၼင်ႇၵူႈပွၵ်ႈၼႆႉၶႃႈၼေႃႈ တေၵႂႃႇၸၢမ်းတူၺ်းၼႆႉၶႃႈၼေႃႈ လိၵ်ႈတႆးၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉတေပဵၼ် ၶျႅၼ်ႇၼႄႇ ယူႇထုပ်ႉ ၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ တီႈၶႃႈဢဝ်ၶိုၼ်ႈဝႆႉၸိူဝ်းၼႆႉၼႆႉၶႃႈၼေႃႈ ပဵၼ်လိၵ်ႈတႆးၼႆႉၶႃႈၼေႃႈ။ ၵူၺ်းၵႃႈလိၵ်ႈတႆးဢၢၼ်ႇဢမ်ႇပႆႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၸၢမ်းတူၺ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၵႂႃႇပိၼ်ႇ ၽႃႇသႃႇမၼ်းလႃႇ ၸွင်ႇမၼ်းတေဢၢၼ်ႇလႆႈၼႆၼၼ်ႉၵေႃႈ ႁဝ်းၶႃႈၵေႃႈ ဢၼ်ၼႆႉၽႃႇသႃႇၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈႁဝ်းတေၵႂႃႇလႆႈလိူၵ်ႈ ၽႃႇသႃႇပမႃႇ ယူႇၼီႇၶူတ်ႉ ယူႇၼီႇၶူတ်ႉၼႆႉၶႃႈၼေႃႈ။ ဢၼ်ၼႆႉပဵၼ်ပမႃႇ ယူႇၼီႇၶူတ်ႉၼႆႉၶႃႈၼေႃႈ။ တီႈၼႆႈၼႆႉ ၸွင်ႇမၼ်းတေဢၢၼ်ႇလႆႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈၸၢမ်းတူၺ်းၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်လိၵ်ႈမၢၼ်ႈၵႂႃႇတင်းသဵင်ႈၼႆႉၶႃႈၼေႃႈ။ မေႇၼူးၵူႈၸိူဝ်ႉၵူႈလွင်ႈၼႆႉၶႃႈၼေႃႈ တေပဵၼ်လိၵ်ႈမၢၼ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၶဝ်ႈၵႂႃႇတူၺ်း ယူႇထုပ်ႉၼႆႉၶႃႈၼေႃႈ။ ဢၼ်ၼႆႉၶႃႈ သင်ၸိူဝ်ႉဝႃႈ ႁဝ်းၶႃႈလႅၵ်ႈလၢႆႈပဵၼ်လိၵ်ႈမၢၼ်ႈၼႆႉၶႃႈၼေႃႈ ၼႂ်းၵၢၼ်ၸႂ်ႉတိုဝ်းၼႆႉၶႃႈၼေႃႈ။ တွၼ်ႈတႃႇပီႈၼွင်ႉၶဝ် ဢၼ်ယူႇၼႂ်းမိူင်းမၢၼ်ႈၵမ်ႈၽွင်ႈၼႆႉ တေသူင်ၸႂ်ႉ လိၵ်ႈမၢၼ်ႈၼႆႉၶႃႈၼေႃႈ။ မိူၼ်ၸိူင်ႉၵူၼ်းမိူင်းထႆးၼႆႉၵေႃႈ တေၸႂ်ႉပဵၼ်မေႇၼူးထႆးၼႆႉၶႃႈၼေႃႈ။ လႄႈၵေႃႈ ယွၼ်ႉပိူဝ်ႈဝႃႈ မေႃၽႂ်မေႃမၼ်းၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ တေၸႂ်ႉပဵၼ်ဢင်းၵိတ်ႉၼႆႉၶႃႈၼေႃႈ။ ၵမ်ႈၽွင်ႈဢမ်ႇၸၢင်ႈဢင်းၵိတ်ႉၼႆႉၵေႃႈ ယွၼ်ႉပိူဝ်ႈမေႃလိၵ်ႈမၢၼ်ႈယူႇလႄႈ မိူင်းမၢၼ်ႈၼႆႉၵေႃႈ တေၸႂ်ႉပဵၼ် မေႇၼူးၽႃႇသႃႇမၢၼ်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ လိၵ်ႈတႆးႁဝ်း ဢၼ်ပဵၼ်မေႇၼူးထႆး မေႇၼူးလိၵ်ႈတႆးႁဝ်း မၼ်းဢမ်ႇမီးမႃးၼႆႉၶႃႈၼေႃႈ။ ဝၼ်းၼိုင်ႈ ဢၢတ်ႈတေမီးၵေႃႈလႆႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၸွႆႈၸွႆႈၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်လိၵ်ႈတႆးတေႁိူဝ်ႈႁိူင်းၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၵမ်ႈၽွင်ႈယူႇမိူင်းမၢၼ်ႈၼႆႉၵေႃႈ ၸႂ်ႉမေႇၼူးၽႃႇသႃႇမၢၼ်ႈဝႆႉယူႇၼႆႉၵေႃႈ တေဢမ်ႇမီးလွင်ႈယၢပ်ႇၼႆႉၶႃႈၼေႃႈ။ ၵေႃႈပိၼ်ႇပဵၼ် ၽႃႇသႃႇမၢၼ်ႈၼႆႉၵေႃႈ တေၸႂ်ႉလႆႈလိၵ်ႈတႆးၸွမ်းပႃးၼႆႉၶႃႈၼေႃႈ။ ဢမ်ႇတၢပ်ႈလူဝ်ႇၵႂႃႇလူင်းၽႃႇသႃႇဢီႈသင်ယဝ်ႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၵမ်ႈၽွင်ႈယူႇမိူင်းထႆးၼႆႉၶႃႈၼေႃႈ ၸႂ်ႉမေႇၼူးထႆး ဢမ်ႇၼၼ်ပဵၼ် မေႇၼူးဢင်းၵိတ်ႉၼႆႉၶႃႈၼေႃႈ။ ၶႂ်ႈၸႂ်ႉမေႃၽႃႇသႃႇထႆးလႄႈဢင်းၵိတ်ႉၵူၺ်း ဢမ်ႇမေႃလိၵ်ႈမၢၼ်ႈၼႆၵေႃႈ ဢၢၼ်ႇဢမ်ႇလႆႈၼႆၵေႃႈ ႁဝ်းၶႃႈၵေႃႈ တေမႃးၸၢမ်းတူၺ်းၼႄပၼ်ၼႆႉၶႃႈၼေႃႈ ဝႃႈႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ။ သႂ်ႇလိၵ်ႈတႆးႁႂ်ႈမၼ်းဢၢၼ်ႇလႆႈၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၶႃႈႁဝ်းၶိုၼ်းလႅၵ်ႈလၢႆႈၶိုၼ်းပဵၼ် မေႇၼူးထႆးၼႆႉၶႃႈၼေႃႈ ၽႃႇသႃႇထႆးယဝ်ႉၼႆႉၶႃႈၼေႃႈ။ ပေႃးဝႃႈၽႃႇသႃႇထႆးယဝ်ႉၼႆၵေႃႈ ၶိုၼ်းၵႂႃႇတူၺ်း လိၵ်ႈတႆးၶိုၼ်းၼႆ လိၵ်ႈတႆးၵေႃႈဢၢၼ်ႇဢမ်ႇလႆႈမိူၼ်ၵဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးလၢတ်ႈၼႄၼႆႉၶႃႈၼေႃႈ လွၵ်းလၢႆးႁႂ်ႈမၼ်းဢၢၼ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈၵႂႃႇတီႈ ဝႅပ်ႉသၢႆႉၸဝ်ႈတႆးၼုမ်ႇမိူၼ်ၵဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် www. tai ၼႆႉၶႃႈၼေႃႈ tainum.com ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လူင်းမႃးတၢင်းတႂ်ႈသုတ်းသုတ်းၼႆႉၶႃႈၼေႃႈ။ ၸိူဝ်းၼႆႉ ၽႂ်ၶႂ်ႈဢၢၼ်ႇၼႆၵေႃႈ ဢၢၼ်ႇၼႆႉၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းတေၸၢမ်းသႂ်ႇလိၵ်ႈတႆးၵူၺ်းၼႆႉၶႃႈၼေႃႈ။ ၵေႃႈၶဝ်ႈမႃးတီႈၶွင်ႁဝ်းပဵၼ် ဢွပ်ႉပူဝ်ႇ F7 ၼႆလႄႈ ၶႃႈႁဝ်းၵေႃႈတေလိူၵ်ႈတီႈ ၾွၼ်ႉ ဢွပ်ႉပူဝ်ႇ ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉ ရုၼ်ႈၼႆႉတေပဵၼ် ၸဝ်ႈတႆးၼုမ်ႇႁဝ်းၶဝ်လၢတ်ႈဝႆႉဝႃႈ F9 ၵေႃႈလႆႈၼႆၶႃႈၼေႃႈ၊ A3s ၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၵေႃႈတေၸၢမ်းၼႄပဵၼ် F7 ၼႆၶႃႈၼေႃႈ။ ဢွပ်ႉပူဝ်ႇ F7 ၼႆၶႃႈ။ မီးတီႈလႂ် ၸဝ်ႈတႆးၼုမ်ႇပၼ်လိင်ႉမၼ်းဝႆႉတီႈလႂ်ၼႆ ႁဝ်းၶႃႈၶဝ်ႈၵႂႃႇၸၢမ်းတူၺ်းၼႆၶႃႈၼေႃႈ။ တီႈၼႆႈၶႃႈ လိင်ႉမၼ်းတေယူႇတၢင်းတႂ်ႈမၼ်းဝႆႉၼႆၶႃႈၼေႃႈ။ Tai Font for Oppo F9 A39 ၼႆၶႃႈ တၢဝ်းလူတ်ႉၼႆၶႃႈၼေႃႈ။ ႁႃလိၵ်ႈတီႈဢၼ်ဝႃႈ တၢဝ်းလူတ်ႉၼႆႉၵမ်းလဵဝ်ၼႆၶႃႈၼေႃႈ။ မႃးတီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းသေၸၼ်ဢဝ်ၼႆၶႃႈၼေႃႈ။ ဢၼ်ၼႆႉၶႃႈ ပေႃးၶိုၼ်ႈမႃးၸိူင်ႉၼႆၼႆ ႁဝ်းၶႃႈၵေႃႈတဵၵ်း ဢၼ်ၸၼ်လူင်းတီႈၼႆႈၵေႃႈလႆႈ ဢမ်ႇၼၼ်ၵေႃႈ တၢဝ်းလူတ်ႉၼႂ်းၵၢင်ၼႆႉၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၶိူင်ႈႁဝ်းမၼ်းတိူၼ်ဝႆႉဝႃႈ ၾၢႆႇၸိူင်ႉၼႆၼႆၶႃႈၼေႃႈ တေပဵၼ်ပၼ်ႁႃ တွၼ်ႈတႃႇၶိူင်ႈႁဝ်းလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ ယွၼ်ႉပိူဝ်ႈႁဝ်းၶႃႈလူဝ်ႇၸႂ်ႉၼႆၶႃႈၼေႃႈ လူတ်ႇၶႃႈၼေႃႈ ၸၼ်ဢဝ်ၼႆၶႃႈ။ ပေႃးၸၼ်ဢဝ်ယဝ်ႉၵေႃႈ ပိုတ်ႇတီႈၼႆႈၵေႃႈလႆႈၼႆၶႃႈၼေႃႈ။ ပေႃးပိုတ်ႇဢမ်ႇတၼ်းၼႆၵေႃႈ ၶဝ်ႈမႃးႁႃတီႈၼႂ်းၾၢႆႇတီႈၼႆႈၼႆၶႃႈၼေႃႈ ၾၢႆႇၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈၵဵပ်းၾၢႆႇၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈတၢင်းၼႆႈၼႆၶႃႈၼေႃႈ ဢေႃးၾၢႆႇၼႆၶႃႈၼေႃႈ ၾၢႆႇတင်းမူတ်းၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈၼႂ်း ၾူဝ်ႇတႃႇ တၢဝ်းလူတ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီး Font for Oppo F7 APK ၼႆၶႃႈၼေႃႈ။ တေမီးဢၼ်ၼႆႉၼႆၶႃႈၼေႃႈ။ ၵေႃႈ တဵၵ်းတိတ်းတင်ႈၼႆၶႃႈၼေႃႈ။ တိတ်းတင်ႈၼႆၶႃႈၼေႃႈ။ ဢိၼ်ႇသတေႃးၼႆၶႃႈ။ ယဝ်ႉၵေႃႈ ပေႃးတိတ်းတင်ႈသဵတ်ႈယဝ်ႉ တူဝ်လီငၢမ်းၼႆၶႃႈ ႁဝ်းၶႃႈၵေႃႈ ပိုတ်ႇၼႆၶႃႈ ပိုတ်ႇဢႅပ်ႉၶိုၼ်ႈမႃးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ပိုတ်ႇဢႅပ်ႉၶိုၼ်ႈမႃးၼႆၶႃႈ မၼ်းတေၶိုၼ်ႈမႃးပဵၼ်ၸိူင်ႉၼႆဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်းတီႈ တေဢဝ် ၸေႃႇၵျီႇတႆး 5 ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ဢဝ် ၼမ်ႉတဵင်းဝႅပ်ႉပရူဝ်ႇ 5 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်ပီႈၼွင်ႉၶဝ်ဝႃႈၼႆၶႃႈၼေႃႈ။ ၶႃႈတေၸၼ်ဢဝ်တီႈ ၼမ်ႉတဵင်းဝႅပ်ႉပရူဝ်ႇၼႆၶႃႈၼေႃႈ။ ၵမ်ႈၽွင်ႈ ၶႂ်ႈလႆႈ ၸေႃႇၵျီႇတႆးၼႆၵေႃႈ ဢဝ် ၸေႃႇၵျီႇတႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ တေတဵၵ်းတီႈ ဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈၶဝ်ႈမႃးတီႈၼႆႈၼႆၶႃႈၼေႃႈ မၢင်ၵေႃႉၵေႃႈ တေဢမ်ႇႁၼ်တီႈလူတ်ႇၼႆၶႃႈၼေႃႈ။ တေလႆႈပႂ်ႉၵမ်းၼိုင်ႈၵွၼ်ႇၼႆၶႃႈၼေႃႈ။ ယႃႇပေၽွမ်ႉတဵၵ်းတီႈဝႃႈ တၢဝ်းလူတ်ႇၼၼ်ႉၼႆၶႃႈၼေႃႈ။ ပႂ်ႉၶၢဝ်းယၢမ်းတီႈမၼ်းဝိင်ႉတီႈတၢင်းတႂ်ႈၼႆႉ 1 2 3 4 5 ၼၼ်ႉၶႃႈၼေႃႈ။ ပေႃးဝႃႈမူတ်းၶၢဝ်းယၢမ်းၵႂႃႇၼႆ မၼ်းၵေႃႈတေၶိုၼ်ႈမႃးတီႈ ဢၼ်ၼႆႉၼႆၶႃႈၼေႃႈ။ တေၶိုၼ်ႈမႃးႁႂ်ႈလူတ်ႇဢၼ်ၼႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းလူတ်ႇၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းတဵၵ်းၵမ်းၼိုင်ႈၼႆႉ ဢေႃႈၶႃႈ ဢၼ်ၼႆႉၵေႃႈ ၶိုၼ်ႈမႃးႁႂ်ႈလူတ်ႇတၢင်းတႂ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းဢမ်ႇၶိုၼ်ႈမႃးပၼ်ၼႆၵေႃႈၼေႃႈ တဵၵ်း try again ၼႆထႅင်ႈၵမ်းၼိုင်ႈၼႆၶႃႈၼေႃႈ။ ပေႃးဝႃႈၶိုၼ်ႈမႃးၸိူင်ႉၼႆ ႁဝ်းၶႃႈၵေႃႈ တဵၵ်းတီႈဝႃႈ တူၵ်းလူင်းၼႆၶႃႈၼေႃႈ ဢူဝ်ႇၶေႇ ၼႆတီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈတေၸၼ်ဢဝ်ၾွၼ်ႉဢၼ်ၼႆႉမႃးပၼ်ႁဝ်းယဝ်ႉၼႆ ႁဝ်းၶႃႈၵေႃႈ ၶဝ်ႈၵႂႃႇတူၺ်းတီႈၼႆႈၶိုၼ်းၼႆၶႃႈၼေႃႈ။ တီႈၼႆႈၶႃႈ မၼ်းတေမီး ၼမ်ႉတဵင်းဝႅပ်ႉပရူဝ်ႇ ဢၢႆႇၾွၼ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်း ဢိၼ်ႇသတေႃး တီႈၼႆႈထႅင်ႈၵမ်းၼႆၶႃႈၼေႃႈ။ ယဝ်ႉၵေႃႈ တိတ်းတင်ႈတီႈၼႆႈၼႆၶႃႈၼေႃႈ။ မၼ်းတေၶိုၼ်ႈမႃးပဵၼ် ၸေႃႇၵျီႇတႆးၼႆၶႃႈၼေႃႈ။ ၵူၺ်းၵႃႈ မၼ်းၵေႃႈပဵၼ် ၼမ်ႉတဵင်းဝႅပ်ႉပရူဝ်ႇၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ ၵႃႈၼႆႉၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ထီႉၼိုင်ႈ ႁဝ်းၶႃႈၵေႃႈ ၵႂႃႇၸၼ်ဢဝ်သေ လူတ်ႇမႃးတိတ်းတင်ႈယဝ်ႉတူဝ်ႈၼႆၶႃႈၼေႃႈ။ ယဝ်ႉၵေႃႈ မႃးၶၼ်ႈတွၼ်ႈထီႉသွင်ၼႆၶႃႈၼေႃႈ။ မႃးတွၼ်ႈထီႉသွင်ၼႆႉ ႁဝ်းၶႃႈၵေႃႈ ယူႇၼႂ်းၵၢၼ်တင်ႈမၼ်းၼႆၶႃႈၼေႃႈ။ တီႈဢၼ်ႁဝ်းၶႃႈတေတင်ႈၼႆၶႃႈၼေႃႈ။ ဢေႃႈၶႃႈ တီႈဢၼ်ႁဝ်းၶႃႈတေတင်ႈၼႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢွၼ်တၢင်းသုတ်း မႃးလိူၵ်ႈတီႈဝႃႈ ၽႃႇသႃႇလႄႈ ၽုမ်းၽၢၵ်ႈၼႆ တီႈၼႆႈၶႃႈၼေႃႈ။ တီႈဢၼ်ပဵၼ် language and input ၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈဝႃႈ ၽုမ်းၽၢၵ်ႈၼႆႉ မၼ်းတေလႆႈပဵၼ် ပေႃးၽႃႇသႃႇဢင်းၵိတ်ႉ မၼ်းတေဝႃႈ region ၼႆၶႃႈၼေႃႈ။ ၸႄႈတွၼ်ႈတီႈႁဝ်းယူႇၼၼ်ႉၼႆၶႃႈၼေႃႈ ဝႃႈပဵၼ် ပွတ်းလႂ်ၶွင် မိူင်းၵူၼ်းၼႆၶႃႈၼေႃႈ ပွတ်းလႂ်ၶွင်လူၵ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ လိူၵ်ႈၽုမ်းၽၢၵ်ႈၼႆ တီႈၼႆႈၼႆႉ တေပဵၼ်ၶွင်ထႆးဝႆႉၼႆၶႃႈၼေႃႈ။ ပေႃးဝႃႈၶွင်ထႆးၼႆ မေႇၼူး မၼ်းတေဢမ်ႇမီး ဢၼ်တႃႇတေႁဝ်းၶႃႈလူဝ်ႇၸႂ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈတဵၵ်းပၼ်တီႈပဵၼ် မျၢၼ်ႇမႃႇၼႆၶႃႈၼေႃႈ ၽမႃႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ၽမႃႉၼႆၶႃႈၼေႃႈ။ လႅၵ်ႈလၢႆႈပဵၼ် တီႈၽုမ်းၽၢၵ်ႈၼႆႉ လၢႆလၢႆၵူၺ်းၼႆၶႃႈၼေႃႈ။ ၽႃႇသႃႇၼႆႉ လူဝ်ႇမီးၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈတီႈၼႆႈ ၶၼ်ႈတွၼ်ႈထီႉသွင်ၼႆၶႃႈၼေႃႈ။ ယဝ်ႉၵေႃႈ မႃးထီႉသၢမ်ၼႆၶႃႈ။ ထီႉသၢမ်ၼႆႉ မႃးတီႈ ၸေႃးသတႅင်းၽူၼ် လႄႈ ၶႂၢမ်းသဝၢင်ႇၼႆၶႃႈၼေႃႈ။ တဵၵ်းတီႈၼႆႈၶႃႈ။ ပေႃးမႃးတီႈၼႆႈၼႆႉ မၼ်းတေမီးဝႃႈ รองรับอักษรไทย ၼႆၶႃႈၼေႃႈ။ อักขระไทย ၼႆၶႃႈၼေႃႈ။ รองรับอักขระไทย ၼႆၶႃႈ။ မၼ်းတေမီးတီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းပိုတ်ႇပၼ်တီႈၼႆႈၼႆၶႃႈၼေႃႈ။ ပိုတ်ႇပၼ်တီႈၼႆႈၵူၺ်းၼႆၶႃႈၼေႃႈ။ ဢေႃႈၶႃႈ ပိုတ်ႇႁႂ်ႈမၼ်းၶဵဝ်ဝႆႉၸိူင်ႉၼႆၶႃႈၼေႃႈ။ ပေႃးပိုတ်ႇဝႆႉႁႂ်ႈမၼ်းၶဵဝ်ၼႆ ႁဝ်းၶႃႈၵေႃႈ ၵႂႃႇတူၺ်းၼႂ်းယူႇထုပ်ႉလႆႈၼႆၶႃႈၼေႃႈ။ ဝႃႈၸွင်ႇမၼ်းဢၢၼ်ႇလိၵ်ႈတႆးႁဝ်းၶႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်မေႇၼူးထႆးၼႆၶႃႈၼေႃႈ။ ယဝ်ႉၵေႃႈ ဢၢၼ်ႇလိၵ်ႈတႆးပႃးလႆႈၼႆၶႃႈၼေႃႈ။ လိၵ်ႈတႆးႁဝ်းၵေႃႈ ဢၢၼ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈ တေၵၢၼ်တင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ တီႈၽႃႇသႃႇလႄႈပႅၼ်ႈၽိမ်းတီႈၼႆႈၶႃႈၼႃႇ ႁဝ်းၶႃႈၶိုၼ်းၵႂႃႇလိူၵ်ႈတီႈဝႃႈ ၽုမ်းၽၢၵ်ႈတီႈၼႆႈၶႃႈၼႃႇ။ ၽုမ်းၽၢၵ်ႈတီႈၼႆႈၼႆႉ ႁႂ်ႈမၼ်းပဵၼ်ထႆးၶိုၼ်းၼႆၼၼ်ႉ ပေႃးႁဝ်းၶႃႈတဵၵ်းသႂ်ႇတီႈမိူင်းထႆးၶိုၼ်းၼႆၵေႃႈ လိၵ်ႈတႆးႁဝ်းၶႃႈ ၼႂ်းယူႇထုပ်ႉ ဢမ်ႇဝႃႈတီႈလႂ်ဢမ်ႇဝႃႈၼႆၵေႃႈ ဢၢၼ်ႇဢမ်ႇလႆႈၶိုၼ်းမိူၼ်ၵဝ်ႇၼႆၵေႃႈၼေႃႈ ႁၢႆၵႂႃႇၵမ်းလဵဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်ၶွင် ယူႇတႂ်ႈမိူင်းမၢၼ်ႈလႄႈ မၼ်းၵေႃႈတေၽင်မႃးၼႂ်းၸွမ်းတီႈၼၼ်ႈၼႆၶႃႈၼေႃႈ။ ၶဝ်တေသွၼ်ႉၵၢၼ်တင်ႈမၼ်းဝႆႉတီႈၼႂ်းမၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မႃးတင်ႈပဵၼ် ၶႂ်ႈဢၢၼ်ႇလိၵ်ႈတႆးၼႆၵေႃႈ တေလႆႈတင်ႈပဵၼ် ၽုမ်းၽၢၵ်ႈၶွင်ၽမႃႉၼႆၶႃႈၼေႃႈ။ တေပဵၼ် ရီးၵျိၼ်း ၼႆၶႃႈၼေႃႈ မျၢၼ်ႇမႃႇၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ တီႈၼႆႈၼႆႉ မၼ်းတေမီးလွင်ႈယၢပ်ႇၸိူင်ႉႁိုဝ်ၶႃႈလႃႇ ၼႆၼၼ်ႉၶႃႈၼေႃႈ။ ပေႃးႁဝ်းၶႃႈတင်ႈၽုမ်းၽၢၵ်ႈၼႆၵေႃႈ ပဵၼ်ၽမႃႉၼႆၵေႃႈ ၶၢဝ်းယၢမ်းၼႆၵေႃႈ တေပဵၼ်ၶၢဝ်းယၢမ်းၶွင်မိူင်းမၢၼ်ႈ ယၢၼ်ႇၵုင်ႇၵႂႃႇၵမ်းသိုဝ်ႈၼႆၶႃႈၼေႃႈ။ မၼ်းတေဢမ်ႇၸႂ်ႈၶၢဝ်းယၢမ်းထႆးၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆၶႃႈၼေႃႈ မၼ်းတေတူၵ်းလိုၼ်းၵႂႃႇမိူင်းထႆးၼႆႉယူႇ ၶိုင်ႈၸူဝ်ႈမူင်းၼႆၶႃႈၼေႃႈ။ ၶိုင်ႈၸူဝ်ႈမူင်းၼိုင်ႈၼႆၶႃႈ။ မိူၼ်ၸိူင်ႉၼင်ႇ တီႈၶၢဝ်းယၢမ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ တီႈၼႆႈၼႆၶႃႈၼေႃႈ တေမီးယူႇ 1 မူင်း 50 ၼႆၶႃႈၼေႃႈ။ တီႈတႄႉၼႆႉ မိူင်းထႆးၼႆႉ မၼ်းတေမီးယူႇ 2 မူင်း 20 ယဝ်ႉၼႆၶႃႈၼေႃႈ။ တီ 2 20 ၼႃးထီးၼႆၶႃႈၼေႃႈ။ မၼ်းတေပဵၼ် တီ 2 20 ၼႃးထီးၼႆၶႃႈ။ တီႈၼႆႈၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ တေပဵၼ်တူၵ်းလိုၼ်းၵႂႃႇ ၶိုင်ႈၸူဝ်ႈမူင်းၼႆၶႃႈၼေႃႈ။ ႁဝ်းၶႃႈ ႁဝ်းတေႁဵတ်းၸိူင်ႉႁိုဝ်ၵႄႈလိတ်ႈလႃႇ ၼႆၼၼ်ႉ ႁဝ်းၶႃႈၵေႃႈ သင်ၸိူဝ်ႉဝႃႈ တင်ႈပဵၼ်ၽုမ်းၽၢၵ်ႈၽမႃႉၼႆၶႃႈၼေႃႈ။ ယဝ်ႉၵေႃႈ ၶႂ်ႈႁႂ်ႈမၼ်း ဝေးလႃးၶၢဝ်းယၢမ်းမၼ်း မၢၼ်ႇမႅၼ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ယူႇမိူင်းထႆးၼႆၶႃႈၼေႃႈ၊ ပေႃးယူႇမိူင်းမၢၼ်ႈၼႆၵေႃႈ တေပဵၼ်ၶၢဝ်းယၢမ်းမိူင်းမၢၼ်ႈ ဢမ်ႇလူဝ်ႇၵႄႈၶႆသင်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈယူႇမိူင်းလႂ်ၵေႃႈလီၼႆၶႃႈၼေႃႈ၊ ယူႇမိူင်းထႆးဢမ်ႇဝႃႈ မိူင်းဢင်းၵိတ်ႉ မိူင်းၵဝ်းလီဢမ်ႇဝႃႈၼႆၶႃႈၼေႃႈ၊ ပီႈၼွင်ႉၶဝ်ၵေႃႈ တေလႆႈလိူၵ်ႈၶၢဝ်းယၢမ်းၼႆႉၼႆၶႃႈၼေႃႈ။ ၶဝ်လိူၵ်ႈပဵၼ်ၽုမ်းၽၢၵ်ႈၽမႃႉၼႆၶႃႈၼေႃႈ။ ၶၢဝ်းယၢမ်းမၼ်းသမ်ႉတေဢမ်ႇမိူၼ်ပိူၼ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးတီႈၵၢၼ်တင်ႈၶၢဝ်းယၢမ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈမႃး ၶဝ်ႈတီႈၼႆႈဢမ်ႇလႆႈၼႆၶႃႈၼေႃႈ။ တီႈၼႆႈပဵၼ်ဝၼ်းထီႉလႄႈ ဝေးလႃးဢတ်ႉတၼူဝ်းမတ်ႉၼႆၶႃႈၼေႃႈ။ ႁဝ်းၶႃႈဢမ်ႇဢဝ်ဢၼ်ၼႆႉၼႆၶႃႈၼေႃႈ၊ ႁဝ်းၶႃႈပိၵ်ႉဝႆႉၼႆၶႃႈၼေႃႈ၊ ဢတ်ႉတၼူဝ်းမတ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈၶိုၼ်းမႃးလိူၵ်ႈတီႈဝႃႈ ႁဝ်းယူႇတီႈလႂ်ၼႆ၊ ႁဝ်းယူႇမိူင်းထႆးၼႆၵေႃႈ လိူၵ်ႈတီႈပဵၼ် ၵုင်းထဵပ်ႈတီႈၼႆႈၼႆၶႃႈၼေႃႈ၊ ၵုင်းထဵပ်ႈၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈယူႇတီႈမိူင်းၶႄႇၼႆၵေႃႈ ဢဝ်တီႈပၵ်ႉၵိင်ႇၼႆၶႃႈၼေႃႈ၊ ႁွင်ႇၵုင်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈ ဢဝ်ယၢၼ်ႇၵုင်ႇၼႆၵေႃႈ တေပဵၼ်ၶၢဝ်းယၢမ်းမိူင်းမၢၼ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးလိူၵ်ႈတီႈ ၵရုင်းထဵပ်ႈၼႆၶိုၼ်းမိူၼ်ၵဝ်ႇၼႆၶႃႈၼေႃႈ။ မၼ်းၵေႃႈတေ ၶၢဝ်းယၢမ်းမၼ်းၵေႃႈတေလႅၵ်ႈလၢႆႈၶိုၼ်း တေပဵၼ် တီ 2 22 ၼႆၶႃႈၼေႃႈ၊ 2 မူင်း 22 ၼႆၶႃႈၼေႃႈ။ မၼ်းၼႆႉ မိူဝ်ႈလဵဝ်ၵေႃႈ ၵၢင်ၶိုၼ်းယဝ်ႉၼႆၶႃႈၼေႃႈ၊ လိုၵ်ႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်သပ်းလႅင်းၼႄၵႃႈၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈတႅမ်ႈ ၶႂ်ႈၽိမ်းၼႆၵေႃႈ ၵႂႃႇၸၼ်ဢဝ် ၶီးပွတ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူႈပွၵ်ႈတီႈယၢမ်ႈၸႂ်ႉယူႇၼႆၶႃႈၼေႃႈ၊ ၼမ်ႉၸႂ်တႆးၼႆၶႃႈၼေႃႈ၊ ၶီးပွတ်ႉၼမ်ႉၸႂ်တႆးၼႆၶႃႈၼေႃႈ၊ ၼႂ်းပလေးသတူဝ်းတေမီးၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၶလိပ်ႉဢွၼ်တၢင်းၸိူဝ်းၼၼ်ႉၼႆၶႃႈၼေႃႈ၊ ၶိုၼ်းၵႂႃႇတူၺ်းၶလိပ်ႉတီႈဢၼ်ၶႃႈႁဝ်းလူင်းဝႆႉၵွၼ်ႇၼႃႈၼႆႉၼႆၶႃႈၼေႃႈ။ လၢႆးသႂ်ႇၶီးပွတ်ႉမၼ်းၵူၺ်းတႄႉၼႆၶႃႈၼေႃႈ၊ ဢမ်ႇယၢပ်ႇသင်ၼႆၶႃႈၼေႃႈ။ ၵႂႃႇႁႃဢဝ်ၼႂ်းပလေးသတူဝ်း ႁင်းၽႂ်ႁင်းမၼ်းသေ မႃးတင်ႈၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးတင်ႈ တီႈၼႆႈၼႆႉ ၶႃႈႁဝ်းတင်ႈၶိုၼ်း မိူဝ်ႈၵႆႈၼႆႉပဵၼ် ၽုမ်းၽၢၵ်ႈၼႂ်းၽမႃႉယူႇၼႆၶႃႈၼေႃႈ။ ယဝ်ႉၵေႃႈ တီႈ ၵၢၼ်သတႅင်းၽူၼ်ၶႂၢမ်းသဝၢင်ႇၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈတေလႆႈမႃးပိုတ်ႇပၼ်တီႈၼႆႈၼႆၶႃႈၼေႃႈ။ ပေႃးႁဝ်းၶႃႈပိူၼ်ႈလိူၵ်ႈယၢၼ်ႇၵုင်ႇယဝ်ႉၼႆၶႃႈၼေႃႈ၊ တီႈၼႆႈၼႆႉ မၼ်းတေလႆႈပိုတ်ႇပၼ်တီႈၼႆႈၼႆၶႃႈၼေႃႈ။ မၼ်းၸင်ႇတေဢၢၼ်ႇလိၵ်ႈတႆးႁဝ်းၶႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၢၼ်ႇလိၵ်ႈတႆးလႆႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ။ ၵူၺ်း တေလႆႈတူၺ်းပၼ်တီႈဝႃႈ ၵၢၼ်သတႅင်းၽူၼ်လႄႈ ၶႂၢမ်းသဝၢင်ႇတီႈၼႆႈၵူၺ်းၼႆၶႃႈၼေႃႈ။ မၼ်းတေမီးဝႃႈ လွင်ႈလပ်ႉဢၵ်ႉၶရႃႇတႆးၼႆၶႃႈၼေႃႈ။ တေမႃးပိုတ်ႇပၼ်တီႈၼႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ဢမ်ႇလိူၵ်ႈ တီႈပဵၼ်ၽုမ်းၽၢၵ်ႈၼၼ်ႉ ပဵၼ်မိူင်းမၢၼ်ႈၼႆၶႃႈၼေႃႈ။ တီႈဝႃႈ လွင်ႈလပ်ႉဢၵ်ႉၶရႃႇတႆးၼၼ်ႉ တေဢမ်ႇမီးၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် တီႈၼႆႈၼႆၶႃႈၼေႃႈ ပီႈၼွင်ႉၶဝ်ၵႂႃႇလိူၵ်ႈတီႈမိူင်းထႆးၼၼ်ႉၼႆၶႃႈၼေႃႈ ပရထဵတ်ႈထႆးၼႆၼၼ်ႉၶႃႈၼႃႇ။ ပီႈၼွင်ႉၶဝ်မႃးတူၺ်းတီႈ ၵၢၼ်ၸေႃးသတႅင်းၽူၼ်လႄႈ ၶႂၢမ်းသဝၢင်ႇတီႈၼႆႈၼႆၶႃႈၼေႃႈ။ တီႈၼႆႈၼႆၶႃႈ ၶဝ်ႈၵႂႃႇတူၺ်းၼႆၶႃႈၼေႃႈ။ ဢၼ်ၼႆႉၶႃႈ တီႈဝႃႈ လွင်ႈလပ်ႉပႅပ်ႇဢၵ်ႉၶရႃႇတႆး ဢၼ်ဝႃႈၼၼ်ႉ မေႇၼူးဢၼ်ၼၼ်ႉႁၢႆၵႂႃႇၼႆၶႃႈၼေႃႈ။ ဢမ်ႇမီးၼႆၶႃႈၼေႃႈ။ ဢမ်ႇပႃးမႃးယဝ်ႉၼႆၶႃႈၼေႃႈ။ တီႈၼႆႈၼႆႉ တေမီးပဵၼ် ၸေႃႇၵျီႇတႆး ဢၢႆႇၾွၼ်ႉၼႆ တီႈၼႆႈၼႆႉ ပိုတ်ႇဝႆႉၵေႃႈလႆႈၼႆၶႃႈၼေႃႈ။ ဢမ်ႇပိုတ်ႇၵေႃႈ တေဢမ်ႇမီးလွင်ႈယၢပ်ႇၼႆၶႃႈၼေႃႈ။ ၵူၺ်းၵႃႈဝႃႈ တီႈဝႃႈ လွင်ႈလပ်ႉဢၵ်ႉၶရႃႇတႆးၼႆၼၼ်ႉ မေႇၼူးႁၢႆၵႂႃႇဢၼ်ၼိုင်ႈၼႆၶႃႈၼေႃႈ။ တေႁဵတ်းႁႂ်ႈႁဝ်းၶႃႈ ဢၢၼ်ႇလိၵ်ႈတႆးဢမ်ႇလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် ႁဝ်းၶႃႈၵေႃႈ တေလႆႈမႃးပိုတ်ႇၽုမ်းၽၢၵ်ႈတီႈၼႆႈၼႆႉ ပဵၼ် ၽမႃႉၼႆၶႃႈၼေႃႈ။ ပဵၼ်မိူင်းမၢၼ်ႈၼႆၶႃႈၼေႃႈ။ မၼ်းၵေႃႈတေၵႂႃႇသွၼ်ႈယူႇၼႂ်းမေႇၼူးၶွင်မိူင်းမၢၼ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးပိုတ်ႇတူၺ်းတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေၶိုၼ်းဢွၵ်ႇမႃးၶိုၼ်းၼႆၶႃႈၼေႃႈ။ လွင်ႈလပ်ႉဢၵ်ႉၶရႃႇတႆးၼႆၶႃႈၼေႃႈ။ တီႈၼႆႈၶႃႈ ယဝ်ႉၵေႃႈယႃႇလိုမ်းပိုတ်ႇပၼ်ႁႂ်ႈမၼ်းၶဵဝ်ၶဵဝ်ၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ ဝူၼ်ႉဝႃႈတေမီးၽွၼ်းလီတွၼ်ႈတႃႇပီႈၼွင်ႉတႆးၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်း တူဝ်ထူပ်းတၢင်းႁၼ်ၼႆၶႃႈၼေႃႈ။ မီးၶိူင်ႈ F7 ၼႆႉလႄႈ ဢဝ်မႃးၸၢမ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢိင်ၼိူဝ်တိုဝ်ႉတၢင်းဢၼ်ၼႆႉသေၼႆၶႃႈၼေႃႈ။ ယွၼ်း ၶွပ်ႈၸႂ်ယႂ်ႇၼမ်ထိုင် ၸဝ်ႈတႆးၼုမ်ႇႁဝ်းၶဝ်ၼႆၶႃႈၼေႃႈ တီႈဢဝ် ၶိုၼ်ႈတၢင်ႇဝႆႉပၼ်ၼႂ်းဝႅပ်ႉသၢႆႉၼႆၶႃႈၼေႃႈ။ ႁဵတ်းႁႂ်ႈပီႈၼွင်ႉတႆးႁဝ်းၶဝ်လႆႈလူတ်ႇလႆႈၼမ်ၼမ်ၼႆၶႃႈၼေႃႈ။ လူတ်ႇလႆႈၸႂ်ႉၵၼ်ႁႂ်ႈ ၸူဝ်ႈတွတ်ႇ ႁႂ်ႈ ၸွတ်ႇတူဝ်ႈၼႆၶႃႈၼေႃႈ။ ၶႂၢင်းပၼ်ယႂ်ႇၼမ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းတီႈၼႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ဢမ်ႇပႆႇလႆႈတဵၵ်းတိတ်းတၢမ်းၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ပၼ်ဢိတ်းၼိုင်ႈၼႆၶႃႈၼေႃႈ။ ပၼ်ႁႅင်းၸႂ်ၼႆၶႃႈၼေႃႈ။ တေလႆႈမီးႁႅင်းၸႂ်ၶႂ်ႈႁဵတ်းၶိုၼ်ႈမႃးၼမ်ၼမ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။